ၶေႃး ၸုၵ်းႁေဢဝ် ဝႃႈမၼ်းတိုၼ်းဝႃႈၼၼ်ၼႃႇ မၼ်းတိုၼ်းဝႃႈ လိၼ်မႃးၸပ်းႁႂ်ႈႁူၺ်ႈၼႃႇ။ ပေႃးၶဝ်မႅၼ်ႈၶဵင်ႇဢဝ် ႁမ်ႉလမ်ႇဢဝ်ၽႃႈဝႆႉပူႇ မၼ်း ၶွင်ၼႆႉ ဢမ်ႇပေႃးလႆႈၼမ်ၼူၵ်ႉၶဝ် ဢမ်ႇပေႃးမီး။ မၼ်းၵေႃႈလဵင်ႉၼႆႉ တုၵ်ႉၶသုတ်းယွတ်ႈဢဝ်ၼေႃႈ။ သုတ်းယွတ်ႈ ၵေႃႈမႃးထိုင်ၶၼ်ၵျွင်းဢဝ်ယူႇ မၢင်ဢဝ်တေႃႇ ၵျွင်းဢဝ် ပၢၼ်ဢွၼ်ၸွင်ႇၸူး ၵွင်းမူးၸုင်ႁၢင် မႃးယူႇႁၼ်ႉၼႆႉ ၶီႈမၢႆ ၶီႈမၢႆလႄႈ ၵွင်ယိူဝ်ႈ ၵိုင်ႇၸိူဝ်ႉၵၼ်ၼႃႇ။ ၵူၼ်းၵိူတ်ႇမႃး ပေႃးၶိုင်ႈၸီးဝိတ်ႉၼေႃႈ တုၵ်ႉၶမႃးတင်းၶိုင်ႈၸီးဝိတ်ႉ ပိူၼ်ႈၶိုင်ႈၸီးဝိတ်ႉ မၼ်းၵေႃႈတွင်ႈၸေႃႇလိၼ်ၼႃႇ။ ၸႂ်ႈ ၸႂ်ႈ။ တုၵ်ႉၶတိၵ်းတိၵ်းဢႃႈ။ ၼႆႉ လႄႈႁဝ်းဢမ်ႇၶႂ်ႈႁဵတ်းတုၵ်ႉၶၶႃႈ။ ပေႃးဢမ်ႇႁဵတ်းတုၵ်ႉၶလႄႈ ဢမ်ႇဢိုပ်းၵေႃႈၵႄႇလေႃႇ။ ပေႃးထၢင်ႇဝႃႈ ပေႃးဢမ်ႇႁဵတ်းလႄႈ တေဢိုပ်းလႆႈၵႃႈလႂ်တုၵ်ႉၶ။ ဢလူဝ်း မီးၵေႃႉလဵဝ်ၵေႃႈလႄႈ သူတိုၵ်ႉၵႂႃႇဢိုပ်းၵေႃႈ ၵႃႈယဝ်ႉဝႃႈ တေႃႇပိူၼ်ႈမီးပဵၼ်သွင်သၢမ်ၵေႃႉ ပိူၼ်ႈဢမ်ႇဢိုပ်း။ ၸုမ်ႇႁႃႉၼၼ်ႉၼႃႇ ပိူၼ်ႈၵေႃႈ ပိူၼ်ႈၼမ် ပိူၼ်ႈတင်းလဵင်ႉလႆႈ။ လွင်ႈႁဝ်းမီးသွင်သၢမ်ၵေႃႉတူၺ်းလႄႈ ႁဝ်းၵေႃႈဢမ်ႇဢိုပ်းလေႃႇ။ လဵင်ႉလႆႈလေႃႇ ၵိၼ်ၶီႈတူဝ်ၵဝ်ႇၶိုၼ်းၽွင်ႈၵွၼ်ႇၼေႃႈ ပေႃးသူဢဝ်မွင်းၼၼ်ႉ။ ပိူၼ်ႈ ႁဝ်းသွင်သၢမ်ၵေႃႉၵေႃႈ ႁဝ်းၵေႃႈၸႂ်ႉၶဝ်ႁဵတ်းလဵင်ႉႁဝ်းၵႃႈ။ ၵူၼ်းသၢမ်ၵေႃႉႁဵတ်းလဵင်ႉၵေႃႉလဵဝ် ဢမ်ႇၶၢမ်ႇလႆႈဝႃႈ မၼ်းၸီႉၵူၼ်းတၢႆလေႃႇ မၼ်းၵေႃႈ။ ပၼ်ၽီလႄႈ ႁဵတ်းလဵင်ႉၼႆႉ ၶႅၼ်းၶႅၼ်း။ ဝၢင်းၵူႈလၢႆးၵႃႈ။